မႂ်ႇသုင်တင်းသဵင်ႈၶႃႈ။ ငဝ်းတူင်ႉၼႆႉၵေႃႈ ၶႃႈတေမႃးလူဢၢၼ်ႇၼႄ ဢတိၵ်ႈထီႇသၢမ်တူဝ် ဢၼ်လုင်းသြႃႇၸၢင်းငူၺ်ႇပၼ်မႃး တႃႇပၢတ်ႈၼႆႉထႅင်ႈၼႆၶႃႈၼေႃႈ။ ပၢတ်ႈဝၼ်းထီႉ 16 လိူၼ်ထီႉ 9 ပီ 2023 ၼႆႉ မိူဝ်ႈပၢတ်ႈပူၼ်ႉမႃးၼႆႉ လုင်းသြႃႇၸၢင်းငူၺ်ႇပၼ်ဢတိၵ်ႈမၼ်းမႃး မၢၼ်ႇယူႇၶႃႈၼႃႇ ၵူႈၵေႃႉ သင်ဝႃႈမေႃဢဝ်တႄႉ။ မိူဝ်ႈပၢတ်ႈပူၼ်ႉမႃးၼႆႉ လုင်းသြႃႇၸၢင်းငူၺ်ႇပၼ်ဢတိၵ်ႈမၼ်းမႃးဝႃႈ မဵဝ်းၼႆႉတႄႉ ပိူၼ်ႈၵိၼ်ပႃးႁူဝ် ၸႃႉဢမ်ႇမၵ်ႉ သမ်ႉဝႃႈလီၵူဝ် ၼႅတ်ႈႁႃၶူဝ်သေ မႃးၶုတ်းၵိၼ်တႃႉၼႆၶႃႈဢေႃႈ။ ၽိူဝ်ႇဝႃႈထီႇဢွၵ်ႇမႃးၼႆ သမ်ႉဢွၵ်ႇမႃး 478 ၼႆၶႃႈၼေႃႈ။ သမ်ႉမႃးဢွၵ်ႇတူဝ်ပိၼ်ႈမၼ်း တီႈႁူဝ်ၽိူၵ်ႇၼႆႉ 847 ၼႆၶႃႈဢေႃႈ။ တီႈၼႆႈၵေႃႈ ၶႃႈဝႃႈ တိၵ်ႈမၼ်းမၢၼ်ႇယူႇၶႃႈၼႃႇ ၵူၺ်းၵႃႈ ႁဝ်းဢမ်ႇမေႃဢဝ်မၼ်းၵူၺ်းၶႃႈဢေႃႈ။ ၵမ်းၼႆႉ ႁဝ်းမႃးလၢမ်းတူၺ်း ဢတိၵ်ႈထီႇသၢမ်တူဝ် ဢၼ်လုင်းသြႃႇၸၢင်းငူၺ်ႇပၼ်မႃး တႃႇပၢတ်ႈၼႆႉထႅင်ႈၼႆၶႃႈၼေႃႈ။ ပၢတ်ႈၼႆႉ လုင်းသြႃႇၸၢင်းငူၺ်ႇပၼ်ဢတိၵ်ႈမၼ်းမႃးဝႃႈ လူဝ်ႇမေႃၸႂ်ႉတိုဝ်း ပေႃးမီးၼႂ်းမိုဝ်း ယႃႇပေၶၢၼ်ႉထိူင်း ပေႃးမိူင်းပႆႇလႅင်း လူဝ်ႇမေႃၸႂ်ႉၵူၺ်း ထိုင်ၵၢင်ႁၢင်လႆႈၼႆၶႃႈဢေႃႈ။ တူဝ်ၸမ်ၶႃႉၼႆၶႃႈၼေႃႈ ၶႃႉတူဝ်လဵဝ်ၵူၺ်းၶႃႈ ပၢတ်ႈၼႆႉ။ တီႈတၢင်းတႂ်ႈၼႆႉ သမ်ႉပၼ်သၢမ်တူဝ်မၼ်းမႃး 280 417 979 641 237 734 ၼႆၶႃႈဢေႃႈ။ ၼႆႉပွင်ႇဝႃႈ ယႃႇလိုမ်းပိၼ်ႈၵႂႃႇပိၼ်ႈမႃးၼႆၶႃႈၼႃႇ။ သင်ဝႃႈသိုဝ်ႉၸွမ်းတူဝ်လႂ်ၵေႃႈ ၵူႈၵေႃႉၸၢင်ႈဝူၼ်ႉၵၼ်တူၺ်းၶႃႈၼေႃႈ ဝႃႈတေပဵၼ်ဢီႈသင်ၼႆ။ ဢတိၵ်ႈမၼ်းတႄႉၵေႃႈဝႃႈ လူဝ်ႇမေႃၸႂ်ႉတိုဝ်း ပေႃးမီးၼႂ်းမိုဝ်း ယႃႇပေၶၢၼ်ႉထိူင်း ပေႃးမိူင်းပႆႇလႅင်း လူဝ်ႇမေႃၸႂ်ႉၵူၺ်း ထိုင်ၵၢင်ႁၢင်လႆႈၼႆၶႃႈဢေႃႈ။ ၵူႈၵေႃႉဝူၼ်ႉဝႃႈတေပဵၼ်ဢီႈသင်ၼႆ တႅမ်ႈပၼ်တၢင်းႁၼ်ထိုင်ဝႆႉလႆႈၼႆၶႃႈၼေႃႈ။ ဢေႃႈၶႃႈ ဢတိၵ်ႈထီႇသၢမ်တူဝ် ဢၼ်လုင်းသြႃႇၸၢင်းငူၺ်ႇပၼ်မႃး တႃႇပၢတ်ႈၼႆႉ သုတ်းယဝ်ႉၵႂႃႇတီႈၼႆႈၼႆၶႃႈၼေႃႈ။ ႁႂ်ႈၵၢမ်ႇလီတိူဝ်ႉၶီၵၼ် ၵူႈၵေႃႉသေၵမ်းၶႃႈ။ ယဝ်ႉႁဝ်းၸင်ႇၵွႆႈမႃးထူပ်းၵၼ်မႂ်ႇထႅင်ႈ ၼႂ်းပၢတ်ႈၼႃႈ။ မႂ်ႇသုင်တင်းသဵင်ႈၶႃႈ။